ၽူႈလၵ်ႉမီးတလၢင်ႇ ၸၢင်ႈၵႃႉၵေႃႈႁွၼ်ႇထူႇ၊ ၽူႈသၢဝ်ၼွင်ႉ ၵျွင်းၸၢင်ႈၵၢၼ်ႉ၊ ၽူႈသၢဝ်ႁၢႆ ပၢႆႈပႃးၶိူင်ႈၶူဝ်းႁွႆႈ၊ ၽႆးတၢင်းၼွၵ်ႈ ယႃႇသွၵ်ႈမႃးၸုတ်ႇ တၢင်းၼႂ်းႁိူၼ်း၊ ၽႆးႁိူၼ်းတႂ်ႈ ယႃႇႁႂ်ႈလႆႈမႆႈႁိူၼ်းၼိူဝ်၊ ၽႂ်ၼႄၽႂ်ၵေႃႈယႃႇ တႃႇလီၵၼ်ဢမ်ႇၸႂ်ႈ၊ ၽႂ်ႁူႉၵေႃႈမၼ်းယၢပ်ႇ ၽႂ်ႁၢပ်ႇၵေႃႈမၼ်းၼၵ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com ယဝ်ႉၵေႃႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း တေၽႄႈလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၼင်ႇႁိုဝ် ငဝ်းႁၢၵ်ႈၸိူဝ်ႉၸၢတ်ႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ ၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈတႃလိူၼ်သူ လိူၼ်လႅင်ယူႇၵေႃႈ ၸၢႆးမၢဝ်ႇဢမ်ႇၸၢင်ႈသိူဝ်းယူႇယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယၢဝ်း တၢင်းသုမ်းၼႆႉဝႆႉတႃႇပီ ၵေႃႈလဵဝ်ယိၼ်းသီၼႂ်းၸႂ်။ ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇ ပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယၢဝ်း တၢင်းသုမ်းၼႆႉဝႆႉတႃႇပီ ၵေႃႈလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႈ မႂ်းလိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ်။ သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပူၼ်ႉတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ ပွၵ်ႈလိုၼ်းသုတ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆလႄႈ တႃႇဝုၼ်ႇပုၼ်ႈၽွၼ်း ၼႃႈတီႈၶွင်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ တေလႆႈၸွႆႈၵၼ် ပိုၼ်ၽႄႈသိုပ်ႇသၢၼ် တိုဝ်ႉၵမ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ယဝ်ႉၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸွႆႈၵၼ်သျႄး ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ တၢင်းလႅင်းယူႇထုပ်ႉပႃးၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ၵွင်လင်ဝိၼ်ႇဝၢႆႇၼႃႈပႅတ်ႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆး ပၢႆးမွၼ်းတၢင်းႁၢင်ႈလီ ၸဵမ်မၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႉ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်ႉၵမ်သေလႄႈ ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ဝၼ်းတၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇ ဝၼ်းၸၼ် တေႃႇထိုင်ဝၼ်းသုၵ်း တေလႆႈထွမ်ႇယိၼ်း ၼမ်ႉၵႂၢမ်းတႆး တႄႉ တီႈပိူၼ်ႈႁွင်ႉဝႆႉ ပဵၼ်ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇၶႃႈ။ ၼင်ႇတီႈတေလႆႈလေႃႇမုၼ်တူၼ်ၸႂ်ပၼ် သုတ်းသဵင်ႈယဝ်ႉၵႂႃႇ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈၵႂၢမ်းဝႃႈ သၢႆၶေႃး ပီႈၼွင်ႉႁဝ်းၶႃႈၼေႃႈ။ သၢႆၶေႃးသွႆႈၵဵဝ်ႇလူး ၵူၼ်းႁဝ်းမိူဝ်ႈၵၢပ်ႈပၢၼ် တိုၵ်ႉၶႂ်ႈလႆႈၵၼ် တိုၵ်ႉၵျိူၵ်ႈၵၼ် ဢလူဝ်း လူဝ်း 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 ဢဝ်တႄႇဢဝ်ႁႅင်း ဢၼ်တီႈတေလႆႈၼၢင်းယိင်းဢွၼ်ႇၵေႃႉၼိုင်ႈ မၼ်းဢမ်ႇၸႂ်ႈငၢႆႈငၢႆႈ မၼ်းဢမ်ႇၸႂ်ႈတေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉႁွမ်သိမ်းၶမ်း ၽိူဝ်ႇၽိူဝ်ႇတေလႆႈ 1 ၵျၢပ်ႈ ၽိူဝ်ႇၽိူဝ်ႇတေလႆႈ 5 ၵျၢပ်ႈ။ တႃႇတီႈတေၵႂႃႇဢၢပ်ႈပၼ် ၽူႈပဵၼ်ပေႃႈမႄႈၶွင်ၼၢင်းယိင်းသေလႄႈ တႃႇတီႈတေဢဝ် လုၵ်ႈယိင်းဢွၼ်ႇပိူၼ်ႈ မႃးၶိုၼ်ႈပႂ်ႉၶွင်ပေႃႈၶွင်မႄႈ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေး မီးပိတ်ႉၸေးၼမ်လိူင်ၵႂႃႇ ၼႃႈၶိူဝ်းတႆးႁဝ်း ပိူၼ်ႈမီးတၢင်းသိုဝ်ႈယူဝ်းတေႃႇၵၼ်လူး တၵ်းပၵ်းပိူင်တႄႇငဝ်ႈ ၶွင်ၸိူဝ်ႉၶိူဝ်းတႆးႁဝ်း။ ၵူၺ်းၼႃႇဝႃႈ မွင်တီႈမွင်တၢင်း ၵၢပ်ႈပၢၼ်ၵမ်ႇၽႃႇ မၼ်းၶိုတ်းၵၢပ်ႈၼၢမ်ႇတၢၼ်ႇၼႆလႄႈ ႁဵတ်းႁႂ်ႈၵူၼ်းႁဝ်း ၶတ်းၸႂ်ယူႇယၢၼ်ၵႆ ၽြႃးတြႃးသင်ႇၶႃႇ ယူႇၵႆယၢၼ်ၵႆ သဵတ်ႈၸႃႇတြႃး မဵတ်ႉတႃႇတြႃးလႄႈ ႁဵတ်းၵႂႃႇႁဵတ်းမႃးၵေႃႈ ဢမ်ႇၼပ်ႉယမ်ၽူႈယႂ်ႇၵူၼ်းလူင် ဢမ်ႇၼပ်ႉယမ် ၽၢႆႇၼၢင်းယိင်းၵေႃႈ ဢမ်ႇၼပ်ႉယမ်တေႃႇၽၢႆႇၵူၼ်းၸၢႆး ၽၢႆႇၵူၼ်းၸၢႆးၵေႃႈ ဢမ်ႇၼပ်ႉယမ်တေႃႇၼၢင်းယိင်းၼႆလႄႈ ႁဵတ်းႁႂ်ႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢလူဝ်းလူဝ်းလူဝ်း ၽူႈတီႈပဵၼ်ဝူတ်ႈၵၢမ်ႇႁၢႆႉၵေႃႈ တႄႇၼႃႈႁိူၼ်းမိူဝ်ႈလႂ် ပေႃးဢမ်ႇပဵၼ်ႁိူၼ်းပဵၼ်ယေး ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ဢမ်ႇၼပ်ႉယမ်တေႃႇၵၼ်တင်းသွင်ၽၢႆႇ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ်ၶႃႈ မီးပေႃႈမီးမႄႈ မီးပေႃႈထဝ်ႈမႄႈထဝ်ႈ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ႁူပ်ႉထူပ်းၺႃး သြႃႇသမႃး တီႈလီလီ ပိူၼ်ႈၵေႃႈ ၸီႉၼႄပၼ် သဵၼ်ႈတၢင်းသၢႆတၢင်းသေလႄႈ မေႃၶိုင်ပွင် မေႃၵျၢင်ႉ မေႃၵမ် မေႃၼပ်ႉယမ်သေလႄႈ ဢၢၼ်းၼႃႈတေႃႇၵၼ် တင်းသွင်ပႃႈသွင်ၽၢႆႇ ဝိၼ်ႇဝၢႆႇၼႃႈ ထူပ်းထိုၵ်း ၼႂ်းပၢၼ်ၵူၼ်းလႆႈၵျိူၵ်ႈၵၼ် ဢဝ်ၵၼ်ပဵၼ်ၸူႉႁၵ်ႉ ဢဝ်ၵၼ်ပဵၼ်ၽူဝ်ပဵၼ်မေး ဢဝ်လူဝ်းလူဝ်း ၵေႃႈလႆႈၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ။ ႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ်ၶမ်ႈၼႂ် ဢမ်ႇလႆႈၵိၼ်ၶဝ်ႈၵပ်းၼမ်ႉတႃၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉတီႈပဵၼ်ၼၢင်းယိင်းၵေႃႈ ဢမ်ႇလႆႈၵႂႃႇပဵၼ်မၢၵ်ႇၵေႃႇလုင်းၽႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵူၼ်းတိုဝ်ႉၵူၼ်းတၼ် ၵူၼ်းတီႈဝႃႈယၢၵ်ႈ ဢမ်ႇထွမ်ႇၵႂၢမ်းပေႃႈမႄႈၽူႈယႂ်ႇၵူၼ်းလူင် ပေႃးပိူၼ်ႈလႆႈတူဝ်ၵေႃႈ ပိူၼ်ႈၵေႃႈပိတ်းဢွၵ်ႇႁိူၼ်းဢေႃႈၶႃႈ ပီႈၼွင်ႉႁဝ်းၶႃႈ။ မွင်ပွၵ်ႈၶူဝ်းလဵင်းပေႃးဢမ်ႇတၼ်းလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵိၼ်ၶူဝ်းလဵင်းပေႃးဢမ်ႇတၼ်း ပိူၼ်ႈဢဝ်ထိုမ်ဢွၵ်ႇ ပိုတ်ႇဢွၵ်ႇတၢင်းၽၵ်းတူပတႅင်း လူင်းၸၢၼ်းႁိူၼ်းပုၼ်ႉ။ မိူဝ်ႈၶႂ်ႈလႆႈႁဝ်းတႄႉ တေႁၵ်ႉသူတေႃႇၸူဝ်ႈ တေဢဝ်ၼင်ႇၼၼ်တေႃႇၸူဝ်ႈတေႃႇပၢၼ် ၼၼ်ႉလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းသၢႆၶေႃး ဢၼ်ၼႆႉၵေႃႈ ပုၵ်ႈၼႆႉၵေႃႈ လိုဝ်းလင်ၼႃႇ ၵၢပ်ႈပၢၼ်မိူဝ်ႈတႄႇဢွၵ်ႇမႃးမႂ်ႇမႂ်ႇ ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်သေလႄႈ ၵၼ်ႇတေႃးတေႃးတေႃႇ ပီႈၼွင်ႉႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်ဢၼ်ၽူႈယႂ်ႇၵူၼ်းလူင် ပီႈၼွင်ႉဢမဵဝ်းႁဝ်းၶႃႈ မိူဝ်ႈဝႃးၼႆႉ ဢလူဝ်းလူဝ်း ဢမ်ႇလႆႈသပ်းလႅင်းၼႄပၼ်တင်းၼမ် ၵၼ်ႇတေႃးတေႃးၶႃႈ ၵွပ်ႈပိူဝ်ႈဝႃႈ ဢလူဝ်းလူဝ်း မၼ်းမီးလွင်ႈဢယေးယႂ်ႇ လၢႆလွင်ႈလၢႆပိူင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉၵေႃႈ လႆႈသပ်းလႅင်းၼႄပၼ် ၵႄႈၼပ်ႉႁၢၼ်ႉၸႂ်လီၼႃႇ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ တီႈလႆႈသပ်းလႅင်းၼႄပၼ် ဢမ်ႇဝႃႈတေပုၵ်းႁိူၼ်းပုၵ်းယေး ဝႃႈၶိုၼ်ႈယူႇႁိူၼ်းမႂ်ႇ ဝႃႈသွင်ႇမင်ႇၵလႃႇၵူပ်ႉၵူႈ ဝႃႈတေမၼ်ႈၵႅၼ်ႇၵၼ်ဝႆႉဝႃႈ မိူဝ်ႈလဵဝ်ပဵၼ်လိူၼ် 12 လွင်ယဝ်ႉလူးၼေႃႈ။ လိူၼ် 12 ၵေႃႈတေၵႂႃႇလပ်း ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 12 ၼႆႉယဝ်ႉၶႃႈ။ ၸဵမ်မၼ်းမင်ႇၵလႃႇလီ မင်ႇၵလႃႇမျၢတ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇၵူပ်ႉၵူႈ ၵိၼ်ၶႅၵ်ႇတႄႇၼႃႈႁိူၼ်းတႃယေး တႅပ်းတတ်းၸႂ်တေႃႉ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး။ ပေႃးလိူၼ် 12 လပ်းယဝ်ႉၵေႃႈ ပိူၼ်ႈလႄႇၵၼ်ယဝ်ႉၶႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်လိူၼ် 4 ၼေႃႈ၊ 4 မႂ်ႇ 4 လွင်ႈလႆႈ၊ ယဝ်ႉၵေႃႈလိူၼ် 6 6 မႂ်ႇ 6 လွင်ႈလႆႈ၊ ယဝ်ႉၵေႃႈလိူၼ် 12 မႂ်ႇ လိူၼ် 12 လွင်ႈ ပဵၼ်ၼင်ႇၼႆၶႃႈၼေႃႈ။ မၼ်းပဵၼ်လိူၼ်ၵူပ်ႉၶႃႈ။ လိူၼ်ၵမ် လုမ်းလီႁဵတ်းၼႄႇ ပိူၼ်ႈလႄႇၵၼ်ၶႃႈ။ လိူၼ်ၵမ်ၼၼ်ႉ ၸိူဝ်းၸႃႉပဵၼ်သြႃႇသမႃးဝႃႈ ၸိူဝ်းၸႃႉပၢၼ်ပဵၼ်ၵူၼ်း ၶႂ်ႈၵျၢင်ႉၶႂ်ႈၵမ်ဝႃႈ ၶႂ်ႈၶဝ်ႈၵမ်ႇမထၢၼ်းဝႃႈ ၸႃႉၸိူဝ်းၼႆႉ ပိူၼ်ႈတေၵျၢင်ႉၵမ်ၵၼ် ၼႂ်းလိူၼ်ၵမ် ပီႈၼွင်ႉႁဝ်းၶႃႈ။ ပိူၼ်ႈလီတႄႇၼႃႈႁိူၼ်းတႃယေး ပုၵ်းႁိူၼ်းပုၵ်းယေး ပိူၼ်ႈၵေႃႈဢမ်ႇလႄႇၵၼ်ၵႃႈၶိူဝ်းတႆးႁဝ်း။ ပိူၼ်ႈတေလႄႇၵၼ်ၵေႃႈ လိူၼ် 4 ယဝ်ႉၵေႃႈလိူၼ် 6 လိူၼ် 12 လိူၼ် 8 လူး လိူၼ် 8 ၵေႃႈဢမ်ႇလႄႇၶႃႈ။ ပႅၵ်ႉသမ်ႉမႃးပဵၼ်လိူၼ်ၵူပ်ႉ လိူၼ် 10 လူး ပဵၼ်ၼႂ်းဝႃႇဢေႃႈ ပိူၼ်ႈၵေႃႈဢမ်ႇလႄႇၵၼ် ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသေၶႃႈ။ ၵူၺ်းၼႃႇ ၵၢပ်ႈပၢၼ်ပူၼ်ႉမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပုၵ်းတင်ႈဝႆႉ ၶုၵ်းၶူၼ်ႉဝူၼ်ႉဝႆႉပၼ်ႁဝ်း ဢၼ်ဝႃႈၼၼ်ႉ ပိူၼ်ႈဢၢပ်ႇၼမ်ႉၵတ်းၼမ်ႉမႆႈမႃးဢွၼ်တၢင်းႁဝ်း ၵမ်းၼမ်ၼမ် ၼႂ်းႁူဝ်ပၢၵ်ႇ မီးပၢၵ်ႇၵေႃႉ 99 ၵေႃႉၼႆႉ ၽႂ်လႂ်ၵျၢင်ႉလီၵမ်လီ ၼပ်ႉယမ်ၸွမ်းၽိင်ႈထုင်းတၢင်းႁၢင်ႈလီယဝ်ႉ ၵူၼ်းၵေႃႉၼၼ်ႉ တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇ။ လွင်ႈတႄႇလွင်ႈတင်ႈ တီႈၼင်ႈတီႈၵွၼ်း တီႈၼွၼ်းတီႈၵိၼ် တီႈယူႇတီႈသဝ်း ပၢၼ်ပဵၼ်ၵူၼ်းႁဝ်း မၼ်းတေမၼ်ႈၵိုမ်းၶႃႈ။ မိူၼ်ၼင်ႇပုၵ်းႁိူၼ်းၼႆႉ ပုၵ်းဝႆႉ ဢမ်ႇၸႂ်ႈဝႃႈႁဝ်းယူႇမဵဝ်းလဵဝ်လူး၊ ႁဝ်းပဵၼ်ပေႃႈပဵၼ်မႄႈ မိူဝ်းၼႃႈႁဝ်းမီးလုၵ်ႈ လုၵ်ႈမႃးသိုပ်ႇဢဝ်ထႅင်ႈ မီးလၢၼ် လၢၼ်မႃးသိုပ်ႇဢဝ်ထႅင်ႈ ၼၼ်ႉၶႃႈယဝ်ႉ။ မၼ်းတေမီးတၢင်းမၼ်ႈၵိုမ်းၶိုၼ်ႈယႂ်ႇၵႂႃႇၼႃႈ။ ဢမ်ႇလႆႈႁူပ်ႉထူပ်းၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွမ်း ၵွင်ႈမွင်ႈမျေႃႇထႃႈ တႃႇယူႇၵႂႃႇၵိၼ်ၵႂႃႇ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆႉ တၢင်းၵႂႃႇတၢင်းပႆ မၼ်းတေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈၽၢတ်ႇဝၢၼ်ႈယၢၼ်မိူင်း ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈတူၵ်းယၢပ်ႇၵိၼ်း ပၢၼ်ပဵၼ်ၵူၼ်း ဢမ်ႇဝႃႈတၢင်းယိင်းလႄႈၸၢႆး။ ငႃႈလၢႆးဢၼ်ဝႃႈၼၼ်ႉ ပိူၼ်ႈဢမ်ႇႁၼ်သဵၼ်ႈတၢင်းၶႃႈ၊ ပိူၼ်ႈႁၼ်တၢင်းၶိုၼ်ႈယႂ်ႇ။ ၵွပ်ႈသင် ႁဝ်းၼပ်ႉယမ်တေႃႇၵၼ်လူး ပီႈၼွင်ႉႁဝ်းၶႃႈ၊ မီးတၢင်းၼပ်ႉယမ် မီးတၢင်းၵူဝ်းၵႂၢႆႇတေႃႇၵၼ်လႄႈ ႁဵတ်းႁႂ်ႈၶိုၼ်ႈယႂ်ႇမၼ်ႈၵိုမ်း။ ၸေႇတၼႃႇပူႇႁဝ်းၼၢႆးႁဝ်းပဵၼ်ၼင်ႇၼႆ။ ၸိူဝ်ႉၸၢတ်ႈဝႃႇသၼႃႇ ထိူၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃးယဝ်ႉ။ ၸွင်ႇႁၼ်ၶႃႈ မွင်ၵေႃႉ ႁိူၼ်းဢုတ်ႇႁိူၼ်းတႅၵ်ႇ ပေႃးတဵမ်ဝဵင်း။ ပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ပွင်ႇၸႂ်လီ၊ ပီႈၼွင်ႉတၢင်းလွႆသၵဵတ်ႇ ပီႈၼွင်ႉမႄႈၵႃႉ တၢင်းလွႆသၵဵတ်ႇ ပိူၼ်ႈပွင်ႇၸႂ်လီၶႃႈ။ ၸႃႉၸိူဝ်းၼႆႉ ႁူပ်ႉထူပ်းၺႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တွင်ႈထၢမ် တေၽႂ်ၸပ်းတဵၼ်းတႆႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽႂ်ၸပ်းတဵၼ်းတႆႈလႆႈ တေတႆႈလႆႈဝၼ်းလႂ် ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၽွင်းယၢမ်းလိူၼ် 12 လွင်ႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 6 ၶႃႈ။ လိူၼ် 12 လွင်ႈ 9 ၶမ်ႈ ၵျႃႇသပတေး ဝၼ်းၽတ်းတီႈ 7 လိူၼ် 12 လွင်ႈ 10 ၶမ်ႈၶႃႈ။ သွၵ်ႉၵျႃႇ ဝၼ်းသုၵ်းတီႈ 8 လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇၵေႃႈ ပဵၼ်ဝၼ်းမူၺ်ႉ လွင်ႈငိုၼ်းလႄႈၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉလႅၵ်ႈငိုၼ်းဝႆႉ ဢမ်ႇလီတေၸႃႉဢဝ်ငိုၼ်း ၶဝ်ႈၽၢၵ်ႇဝႆႉၼႂ်းပၢၼ်ႇငိုၼ်း။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၼေႃႈ။ ၵူၺ်းၼႃႇ တေသိုဝ်ႉလူတ်ႉလႃးၵႃးၶီႇၼႄႇ သိုဝ်ႉတီႈလိၼ်တီႈႁိူၼ်းတီႈယေးၼႄႇ သိုဝ်ႉပိတ်ႉၸေးတၢၼ်ႇမဵဝ်း လႆႈဢေႃႈ ပီႈၼွင်ႉႁဝ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၼေႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 10 ၶႃႈ လိူၼ် 12 လွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ တၼင်းလႃႉ ဝၼ်းၸၼ်တီႈ 11 လိူၼ် 12 လွင်ႈ 14 ၶမ်ႈ ပဵၼ်ဝၼ်းၽိတ်း ယဝ်ႉၵေႃႈ ပၢႆဢမ်ႇပေႃး လိူၼ် 12 တေၵႂႃႇလပ်း လိူၼ် 12 ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉ တေၵႂႃႇပဵၼ်လိူၼ် 12 လွင်ႈ 15 ၶမ်ႈ ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 12 ဝၼ်းၼၼ်ႉတေပဵၼ်ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2117 ၼီႈ။ ယဝ်ႉၵေႃႈ ပုတ်ႉတႁူး ဝၼ်းပုတ်ႉတီႈ 13 တေပဵၼ်ဝၼ်းတႄႇငဝ်ႈ ၶဝ်ႈၼႂ်းပီမႂ်ႇတႆး 2118 ၼီႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 13 ၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇၼႄႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇ ၵျူဝ်ႇၸတႃႇ ဝူတ်ႈၵၢမ်ႇ ဢူၼ်ပိူဝ်ႉၼႄႇ ၸႃႉၸိူဝ်းၼႆႉ ယႃႇပေလိုမ်း တႃႇတီႈတေတႆႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈႁဝ်းယူႇလီ ႁဝ်းမၢၵ်ႈမီး ၼမ်လိူင်ႇတၢၼ်ႇလႂ်ၵေႃႈယဝ်ႉ တၢင်းၶျၢမ်းသႃႇ တၢင်းမူၼ်ႈတၢင်းပျေႃႇ သႃႇယႃႇသိူဝ်းၸႂ်ႁဝ်း ၼမ်လိူင်ႇတၢၼ်ႇလႂ်ၵေႃႈယဝ်ႉ မိူၼ်ၼင်ႇပေႃႈလဵင်ႉတီႈယူႇတၢင်းၼႂ်းၵၢတ်ႇတူၼ်လမ်းယႆး ဝဵင်းၵဵင်းမႆႇ မႄႈလဵင်ႉတၢင်းမႄႈတႅင် ပေႃႈလဵင်ႉတၢင်းလမ်းပၢင်း မႄႈလဵင်ႉတၢင်းလမ်းပုၼ်း ပီႈၼွင်ႉတၢင်းရယွင်း ဢၼ်ၼႆႉ ပိူၼ်ႈတႆႈပႅတ်ႈၵူႈလိူၼ်ၼႃႇၶႃႈ။ ပေႃးထိုင်လိူၼ်လပ်းမႃး ၸွင်ႇႁၼ်ၶႃႈ ပႅၵ်ႉသမ်ႉဝႃႈ 2-3 ပီပူၼ်ႉမႃး ၺႃးယေႃးၵႃႇ ယႃႉတဝ်ႈၵဝ်းတၢၼ်ႇလႂ်ၵေႃႈ ပိူၼ်ႈလႆႈတူၵ်းယၢပ်ႇတူၵ်းၵိၼ်း ပီႈၼွင်ႉႁဝ်းၶႃႈၼေႃႈ။ သဵၼ်ႈတၢင်းယူႇၵႂႃႇၵိၼ်ၵႂႃႇ လွင်ႈၼႃႈၵၢၼ်ၼႃႈႁိူၼ်းၼၼ်ႉ ပိူၼ်ႈႁူပ်ႉထူပ်းတၢင်းႁိူင်း ပိုင်ႈသႂ်ယူႇတႃႇသေႇ ၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်းလိူၼ်လပ်းမႃး ပိူၼ်ႈလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈတႃႇသေႇ ပဵၼ်ပုၼ်ႈၽွၼ်းလီၼေႃႈ။ ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉ ၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႉ 1385 ၶု ပီပၢင်တၢႆး ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းၶႃႈႁူႉတူဝ်ၵေႃႉလဵဝ် ပွင်ႇၸႂ်ၵေႃႉလဵဝ် ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႈ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်မႆႈတၢင်းမွၵ်ႇမွၵ်ႇၵႃႈ မႆႈပႃးတၢင်းမၢၵ်ႇႁူဝ်ၸႂ် ၼႂ်းမၢၵ်ႇႁူဝ်ၸႂ်ထႅင်ႈ။ ငိုၼ်းၶမ်းၵေႃႈ ပဵၼ်ဢၼ်ႁိူတ်ႇဢၼ်ႁႅင်း တႃႇတီႈတေႁႃမႃးထႅင်ႈ ပေႃးဢမ်ႇႁၼ်သဵၼ်ႈတၢင်း တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ပေႃးဢမ်ႇလီဢမ်ႇၵျႃႉ မိူၼ်ၼင်ႇယႃႇတိၵႃႇလႄႈ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေ မွင်ၵေႃႉပဵၼ်ၸုပ်ႈလုၵ်ႈၸုပ်ႈလၢၼ် ၼႃႈၵၢၼ်ၶဝ်ပေႉၶိုၼ်ႈယႂ်ႇၼေႃႈ။ ၶဝ်ႁဵတ်းၶိုပ်ႈ ၶဝ်လႆႈသွၵ်ႈ ၶဝ်ႁဵတ်းသွၵ်ႈ ၶဝ်လႆႈဝႃး ၶဝ်ၵဵဝ်ႇၸႂ်ႁင် ၶဝ်ပဵၼ်ဢၼ်ၶိုၼ်ႈယႂ်ႇမၢၵ်ႈမီး ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈလႆႈလူလွမ်လုမ်းလႃး ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇယူႇတႃႇသေႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးထိုင်လိူၼ်လပ်းမႃးၼႆၵေႃႈ ၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်တေၸႃႉႁဵတ်းႁႅၵ်ႈၶႃႈ။ ၸဵမ်မၼ်းပုၵ်ႉႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ ၽုၺ်ႇပၢင်လိၵ်ႈပၢင်တြႃး ပၢင်သွၼ်လိၵ်ႈၵေႃႈယဝ်ႉ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႉ ပိူၼ်ႈလႄႇၵၼ်ႁဵတ်းၶႃႈ ၼႂ်းဝၼ်းလိူၼ်လပ်း။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပေႃးပဵၼ်လိူၼ်လပ်း တီႈပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ ပုၵ်ႉၸေႃႇၽိတ်ႈပၢင်း ဢၢင်ႈမႃးတႆႈ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၵမ်ႈၼမ်ၼမ် ပိူၼ်ႈလႄႇၵၼ်ၽိတ်ႈပၢင်း ပုၵ်ႉၸေႃႇမႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ၼင်ႇႁိုဝ်ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႉၼၼ်ႉ တေလႆႈလွႆးၵျူဝ်ႇဢူၼ်ၵျူဝ်ႇပိူဝ်ႉပႅတ်ႈ တၢင်းဢူၼ်တၢင်းပိူဝ်ႉ ၵျူဝ်ႇဢူၼ်ၵျူဝ်ႇပိူဝ်ႉၶွင်ႁဝ်း ဢမ်ႇဝႃႈၽႃႇသႂ်ႇဢတၢတ်ႈပိူၼ်ႈ ဢမ်ႇဝႃႈပိူၼ်ႈၵျိူၵ်ႈႁဝ်းသေလႄႈ ပိူၼ်ႈဢဵၼ်းဢၢၼ်းႁဵတ်းဢဝ်ႁဝ်း ႁႂ်ႈႁဝ်းလႆႈယွင်ႇၵႂၢင်ႇမဝ်းၸွမ်းပိူၼ်ႈ ႁႂ်ႈႁဝ်းလႆႈလူႉလႆႈသုမ်း လႆႈတႅၵ်ႇလႆႈယၢႆႈ လွင်ႈၼႃႈၵၢၼ်ၼႃႈႁိူၼ်းတႃယေးၵေႃႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ မၼ်းတေမဝ်မၢင်လူင်း ၸိူဝ်းၸႃႉပဵၼ်ၼႃႇ မၼ်းၵေႃႈတေၶျၢမ်းသႃႇမဝ်မၢင်လူင်းသေလႄႈ တၢၼ်ႇလီတၢႆသဵင်ႈၵမ်သုတ်းမုၼ်း မၼ်းၵေႃႈမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈတေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈတေဢမ်ႇလႆႈၸဵပ်း ႁဝ်းၵေႃႈတေလႆႈယူႇလီမၢၵ်ႈမီးၵႂႃႇၼႃႈ ဢႃႇယုဢသၢၵ်ႈႁဝ်း တေယိုၼ်းယၢဝ်းၵႂႃႇၼႃႈ ႁဝ်းၶႃႈၵေႃႈတေလႆႈပႂ်ႉထႃႈႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉ မီးလုၵ်ႈယဝ်ႉမီးလၢၼ် မီးလၢၼ်ယဝ်ႉၵေႃႈတေလႆႈမီးၼႃႈႁိူၼ်းတႃယေး ပီႈၸေးတေၼမ်လိူင်ႇၵႂႃႇၼႃႈ ၼၼ်ႉၵေႃႈပိူဝ်ႈဝႃႈလႆႈတႆႈပႅတ်ႈ ၼႂ်းဝၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ ဢၢင်ႇၵႃႇတီႈ 12 ၼႆႉၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉဢေႃႈ။ ယဝ်ႉၵေႃႈ ပၢႆပေႃးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 12 ၼၼ်ႉ တေပဵၼ်ဝၼ်းပႅတ်ႉၶႃႈ ပီႈၼွင်ႉႁဝ်းၶႃႈ ဝၼ်းပႅတ်ႉၶွင်လိူၼ်ႁူဝ်ႇတီႈ 12 ပႃး ၵူႈသမ်ႇၵူႈလွင်ႈ ၼႂ်းၽွင်းယၢမ်း ၼႂ်းၽွင်းယၢမ်း 365 ဝၼ်း လိူၼ်တင်း 12 ႁူၺ်ႇ တီႈႁဝ်းၶႃႈလႆႈယူႇမႃးၵိၼ်မႃး ႁဵတ်းမႃးသၢင်ႈမႃးပွင်မႃး ဢၼ်လႂ်တီႈႁဝ်းဢမ်ႇလူဝ်ႇ တီႈပဵၼ်ဢၵုသူဝ်ႇဢပျတ်ႈ ႁဵတ်းၵေႃႈဢမ်ႇမျၢတ်ႈ ႁႃၵေႃႈဢမ်ႇမၢၼ်ႇ သိုပ်ႇသၢၼ်လွင်ႈလႂ်ၵေႃႈဢမ်ႇမီးတၢင်းၶိုၼ်ႈယႂ်ႇသေပွၵ်ႈ ယႃႇပေလိုမ်းၶႃႈ။ ဢဝ်ပႅတ်ႈသဵင်ႈသဵင်ႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 12 ႁႂ်ႈလႆႈလပ်းၵႂႃႇၸွမ်းလိူၼ်လပ်း လႆၵႂႃႇၸွမ်းသၢႆၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လပ်းၵႂႃႇၸွမ်းသၢႆၾႆး သဵၼ်ႈသၢႆလိူၼ် တီႈထွင်ႇပိူင်ပၼ်ယူႇ ၵူႈမိူဝ်ႈၵူႈဝၼ်း ႁႂ်ႈလႆႈလပ်းသုတ်းသဵင်ႈမွတ်ႇၵႂႃႇသေလႄႈ ပေႃးထိုင်ဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 13 ဝၼ်းတႄႇငဝ်ႈ ၶဝ်ႈလိူၼ်ၸဵင်မႂ်ႇ ပီမႂ်ႇတႆး ႁႂ်ႈလႆႈပုၵ်ႈၸေႃႇတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈ မႄႈပႃႈပေႃႈလုင်း ပီႈပႃႈၼႃႉဢႃၼႄႇ ပေႃႈထဝ်ႈမႄႈထဝ်ႈ ပုၵ်ႈၸေႃႇတႆႈပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၶဝ်တိုၵ်ႉတူၵ်းယူႇၼႂ်းထွင်ႇၼႂ်းၶွၵ်ႈ ၺႃးတီႉၺႃးၺွပ်း ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ် လႆႈယူႇၸွမ်းၸွၵ်းၸွမ်းၸဵင်ႇ လႆႈယူႇသိုင်ႇသိုင်ႇမႅပ်ႈမႅပ်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၼၢမ်ႇၶဝ်ဢူၼ်ပိူဝ်ႉလူး ၼၢမ်ႇၵၢမ်ႇၶဵဝ်ႈၸတႃႇဝုတ်ႈၵၢမ်ႇဢူၼ်ပိူဝ်ႉ ပၢၼ်ပဵၼ်ၵူၼ်း ႁဵတ်းႁႂ်ႈၵႃႈၶၼ်တၢင်းပဵၼ်ၵူၼ်း မီးၵႃႈမီးၶၼ် လႆႈယူႇသိုင်ႇသိုင်ႇမႅပ်ႈမႅပ်ႈ ပုၵ်ႈၸေႃႇတႆႈလွႆး ၵဵဝ်ႇၵဵဝ်ႇပိူဝ်ႉပႅတ်ႈပၼ်ၶဝ်သေလႄႈ ႁဝ်းၶဝ်လႆႈမႃးယူႇၼႂ်းဝၢၼ်ႈၼႂ်းၼႃး ယူႇၸွမ်းၼႂ်းဝၢၼ်ႈၼႂ်းမိူင်း ႁဵတ်းတေႃႇၵေႃႈမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ပဵၼ်ၽူဝ်ၵေႃႈလႆႈယူႇၸွမ်းမေး ပဵၼ်မေးၵေႃႈလႆႈယူႇၸွမ်းၽူဝ် ပဵၼ်ၽူဝ်လႄႈမေးၵၼ် လႆႈယူႇၸွမ်းလုၵ်ႈၸွမ်းလၢင်း လုၵ်ႈလၢင်းလုၵ်ႈလၢၼ် လႆႈယူႇၸွမ်းပေႃႈၸွမ်းမႄႈ ၼႂ်းၵႄႈၵၢင်ၵမ်ႇၽႃႇ ၼင်ႇႁိုဝ် ၸိူဝ်ႉၶိူဝ်းႁဝ်းၶႃႈ တေၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၵႂႃႇၼႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ လိူၼ်လပ်း ဝၼ်းသုတ်းသဵင်ႈ ပီမႂ်ႇ ပီတႆးႁဝ်း ပီၵဝ်ႇတႆးႁဝ်း 2117 ၼီႈ ဝၼ်းလိူၼ်ၸဵင်မႂ်ႇ 1 ၶမ်ႈ ပွၵ်ႈတေႃႇႁူးတီႈ 13 တႆႈဢဝ်ၶိုၼ်း ဝၼ်းတႄႇငဝ်ႈ ပီမႂ်ႇတႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၼႂ်းဝဵင်းၵဵင်းမႆႇ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇၶႃႈ ၵႂႃႇပုၵ်ႈၸေႃႇလႆႈတီႈဝၢင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼႆႉၼေႃႈ။ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ၵႂႃႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼေႃႈ တေဢဝ်တၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃး ၾႆးလႅင်ၽႅပ်ႉမႅပ်ႉ တီႈတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ၶဝ်ႈၵႂႃႇတီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ တီႈႁိူၼ်းပေႃႈလဵင်ႉတွင် မီးတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလၢတ်ႈလိၼ်လၢတ်ႈလၢႆ ဢမ်ႇၸႂ်ႈတီႈတေမႃးသဵတ်ႈလဵၼ်ႈ မိူၼ်ၼင်ႇၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ် တေမႃးၸိူဝ်ႉမႃးသဵတ်ႈလဵၼ်ႈ ဢမ်ႇၸႂ်ႈၶႃႈ။ ၶွင်မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်ႈတူဝ်မုၼ်း သြႃႇသမႃႇတႄႉတႄႉ ၵျုၵ်ႈမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းၵႂႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ် ပုၵ်ႈၸေႃႇၵူႈၵၢႆႇၵၼ် မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၼေႃႈ ပုၵ်ႈၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၼ်းမိူဝ်ႈတႄႉတႄႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 4 လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢွတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ယဝ်ႉဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇၵေႃႈ ဢမ်ႇၸႂ်ႈဝၼ်းပႅတ်ႉ တၢၼ်ႇတၢၼ်ႇယႃႇယႃ တႃႇႁဵတ်းႁႅၵ်ႈလႆႈၵေႃႈမီးယူႇၼေႃႈ။ ၵူၺ်းၼႃႇ မိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်းဢေႃႈ။ ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်ႇ ႁဵတ်းၶူဝ်ၶၢမ်ႈမႄႈၼမ်ႉ ဢဝ်ၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၾႆး ဢမ်ႇလီတေၸႃႉ ႁဵတ်းမႄႈယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉၽဝ်ႁႆႈၽဝ်သူၼ် ဢမ်ႇလီႁဵတ်းၶႃႈ ငိူင်ႉဝႄႈၼေႃႈ။ ၽီၵိၼ်ၵႆႇဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ လွင်ႈၼႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တၢၼ်ႇတၢၼ်ႇယႃႇ တႃႇႁဵတ်းလႆႈ တီႈပဵၼ်မင်ႇၵလႃႇ တေၸႃႉသိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႃႈၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း လႆႈလီဢေႃႈ ငိူင်ႉဝႄႈၵေႃႈ ၵႆႇမဵဝ်းလဵဝ် ဝၼ်းမိူဝ်ႈၼႆႉ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈဢေႃႈ။ ၼႂ်းဝၼ်းမိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႂ်ႇ ႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼေႃႈ။ ဢမ်ႇမျၢတ်ႈၼမ်ႉတွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈမိူဝ်ႈၼႆႉ ဢမ်ႇမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႆႈမီးလွင်ႈၶႄႉလွင်ႈၶဵင်ႇလုၵ်ႈလၢင်း တေၽႄႈလိၵ်ႈၽႄႈလၢႆး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တေတႆႈပႅတ်ႈ တေတႆႈဢဝ် တႆႈပႅတ်ႈဝၼ်း လႅၵ်ႈလၢႆႈ သၵ်ႉၵရဵတ်ႈပီတႆး တႆႈသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းငၢႆးၼႃးဝၢႆ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်းၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၶဵင်ႇယိၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် ၸိုဝ်ႈဝႃႈ သႅင်ႇလၢၼ်ႉၼႃး ပေႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႄႈၼႃႉ ဝၢၼ်ႈမႄႈၼႃႉ ယူႇၵႄႈၵၢင်ၵဵင်းလၢဝ် မႄႈတႅင်ၼႆႉၼေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃႈလုၵ်ႉမႄႈတႅင်မႃး တေမႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း ပေႃႈလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် မႄႈတႅင်ၵဵင်းလၢဝ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင် ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ၶႃႈ။ ၽွင်းယၢမ်းလိူၼ်လွင်ႈ သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် တေလဵင်ႉၸဝ်ႈတီႈၸဝ်ႈတၢင်းၶႃႈလူး တေႃႉငိုၼ်းၶမ်းပီႈၸေး ၽၢၵ်ႇဝႆႉၼႂ်းပၢၼ်ႇငိုၼ်းလႆႈဝၼ်းလႂ်ဢေႃႈ။ တေၸႃႉလူင်းၼႃႈၵၢၼ်မႂ်ႇဝၼ်းလႂ်လီၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽၢၵ်ႇတွၼ်ႈၼမ်ႉၵႂၢမ်း မႄႈထဝ်ႈတၢင်းမႄႈႁွင်ႈသွၼ် ပေႃႈထဝ်ႈတၢင်းမႄႈဝၢင်းၼေႃႈ ပိူၼ်ႈယွၼ်းၵႂၢမ်းၶွင်ၼၢင်း မွၵ်ႇၼၢင်းၸၢမ်ၶမ်းမႃး ပွႆးပၢင်ၶႅၵ်ႇၼေႃႈ။ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင် ၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆ။ ၵၢမ်ႇႁၵ်ႉၶဝ် ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈ မႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝူၼ်ႉမႆႈယူႇၵေႃႉလဵဝ်။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵႄႇၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႉၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵႄႈပွႆးၵူၼ်းၼမ် ဝၢႆးပွၵ်ႈၶိုၼ်း မိူဝ်ႈယဝ်ႉ လပ်းလင်ပွႆးတူၵ်းလႆ။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင် မွင်ဝၼ်းၼႆႉ ၼင်ႇဢၼ်ပဵၼ် ဢၼ်မႅၼ်ႈ လွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆ။ ၵၢမ်ႇႁၵ်ႉႁဝ်း ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈ မႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝူၼ်ႉမႆႈယူႇၵေႃႉလဵဝ်။ ဢၼ်ၼင်ႈႁိမ်းၸၢႆး မိူဝ်ႈလဵဝ် ဢမ်ႇၸႂ်ႈၼွင်ႉၼၢင်းယဝ်ႉ ဢမ်ႇၸၢင်ႈသိုဝ်ႉၵေႃႈ လွင်ႈမႆႈယၢပ်ႇၸႂ် လႆႈယိၼ်းဢဝ် ယုမ်ႇၽေႃႇတေႃႇၸႂ် မိူဝ်ႈၸိူင်ႉၼၼ် ဢမ်ႇႁႂ်ႈၸိုမ်းယွႆႈတူၵ်းၼမ်ႉတႃ ဝၢႆးပွၵ်ႈၶိုၼ်း မိူဝ်ႈယဝ်ႉ ၼမ်ႉတႃပွႆႇတူၵ်းလႆ။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵႄႇၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႉၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵႄႈပွႆးၵူၼ်းၼမ် ဝၢႆးပွၵ်ႈၶိုၼ်း မိူဝ်ႈယဝ်ႉ လပ်းလင်ပွႆးတူၵ်းလႆ။ ၸူမ်း တီႈတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းၸၢမ်ႇၶမ်း ပွႆးပၢင်ၶႅၵ်ႇၶႃႈ ၶၢဝ်းၵတ်းၼင်ႇၼႆၵေႃႈ လႆႈထွမ်ႇၼမ်ႉၵႂၢမ်းၸိူင်ႉၼင်ႇၼႆ ပဵၼ်ပုၼ်ႈၽွၼ်းလီ ၶုၵ်းၶူၼ်ႉဝူၼ်ႉလႆႈလွင်ႈလီ ပၢၼ်ပဵၼ်ၵူၼ်းၸိူဝ်ႉၸႃႉလႆႈ ဢၢပ်ႇၼမ်ႉၵတ်းၼမ်ႉမႆႈမႃးဢွၼ်တၢင်း မွင်ၵေႃႉမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပႅၵ်ႉသမ်ႉဝႃႈ ႁၵ်ႉၵၼ်တၢၼ်ႇလႂ် ၵျိူၵ်ႈၵၼ်တၢၼ်ႇလႂ် ဝႃႇသၼႃႇထုၵ်ႇ ဝႃႇသၼႃႇဢမ်ႇလႆႈထုၵ်ႇ ၵုသူဝ်ႇဢမ်ႇလႆႈထိုင် ပၢတ်ႇၸၢတ်ႈၵွၼ်ႇပၢၼ်ဢွၼ် ဢမ်ႇလႆႈသၢင်ႈပႃႇရမီႇ ႁူမ်ႈပွမ်ၵၼ်မႃး ၵမ်းလိုၼ်းသုတ်းၵေႃႈ လႆႈၽၢတ်ႇယၢၼ်ပႅတ်ႈၵၼ် လူႉႁၢႆတၢႆပႅတ်ႈၵၼ် လႆႈပၢႆႈပႅတ်ႈၵၼ် ႁၵ်ႉၵၼ်တၢၼ်ႇလႂ် ပႅင်းၵၼ်တၢၼ်ႇလႂ်ၵေႃႈယဝ်ႉၼေႃႈ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸၢတ်ႈဢွၼ်ႇလႄႈပၢၼ်ဢွၼ်ႇ ပိူၼ်ႈလႆႈသၢင်ႈပႃႇရမီႇႁူမ်ႈၵၼ်မႃး ပႅၵ်ႉသမ်ႉဝႃႈ ယူႇယၢၼ်ၵႆၵၼ်တၢၼ်ႇလႂ် ၵေႃႉၼိုင်ႈႁၢင်ႈလီ ၵေႃႉၼိုင်ႈႁၢင်ႈၸႃႉ ၵေႃႉၼိုင်ႈၵူၼ်းလဝ်း ၵေႃႉၼိုင်ႈၵူၼ်းလီ လႆႈမႃးႁူပ်ႉထူပ်းၺႃးၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ဢလူဝ်းလူဝ်း ပဵၼ်ဢၼ်ၶဝ်ႈတဵမ်ယေး ပိတ်ႉၸေႇၵေႃႈၼမ် လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် လႆႈသၢင်ႈပႃႇရမီႇႁူမ်ႈၸွမ်းၵၼ်ထႅင်ႈ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸူမ်းၸွမ်း ၸိူဝ်းၸႃႉမၵ်းမၼ်ႈမၼ်ႈၵိုမ်းယူႇ ၼႂ်းတၢင်းၵျၢင်ႉလီၵမ်လီသေလႄႈ မီးတီႈၼပ်ႉယမ်ၵူဝ်းၵွႆႇ သၢႆမႁႃႇမဵတ်ႉတႃႇယႂ်ႇလူင် မီးတၢင်းသတ်ႉထႃႇ ၸေႇတၼႃႇၸိူမ်း ၼႂ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သေလႄႈ လႆႈၽိတ်ႈပၢင်းပုၵ်ႈၸေႃႇၵူဝ်းၵွႆႇ မႃးတႆႈတႃႇသေႇၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈလဵဝ်ၵူၺ်းၶႃႈ တီႈႁိူၼ်းမႄႈပႃႈဢူႇရၢႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈ ၵိဝ်ႇပၢဝ်ႉ တီႈသႅင်ႇႁိူၼ်းၶွင်ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ႁဝ်းၶႃႈလႅၵ်ႈလၢႆႈတီႈ ႁဝ်းၵႂႃႇပုၵ်ႈၸေႃႇလႆႈ ၽိတ်ႈပၢင်းမိူဝ်းဝႆႉပၼ်တီႈ လဵၼ်ႇႁႃႈၸၵ်းသၢၼ်။ ပေႃးႁဝ်းမႃးတၢင်းတူၵ်းဝဵင်းၵဵင်းႁၢႆးၼႆၵေႃႈ မႃးၸွမ်းသဵၼ်ႈတၢင်းလူင်ယဝ်ႉ တေမႃးၺႃး သႅင်ႇၼမ်ႉမၼ်းၽီႇထီႇ တီႈပဵၼ်သႅင်ႇၶီႇသီၶဵဝ်ၶဵဝ်ၼၼ်ႉၶႃႈ။ ပူၼ်ႉမႃးဢိတ်းလဵဝ် တေယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆၵူၺ် ၶၢႆပႄႇ ၶၢႆၶႂၢႆး ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ်။ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းၼေႃႈ။ ပေႃးမႃးတၢင်းတူၵ်းဝဵင်းၵဵင်းႁၢႆးၶႃႈၼေႃႈ ၵႂႃႇတီႈလဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ တီႈၵဝ်ႇႁဝ်းၶႃႈ လႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ တၢင်းဝဵင်းၶျႆး ဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶွင်ဢိူင်ႇဝဵင်းၶျႆး ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေလူင်းၼႃႈၵၢၼ်မႂ်ႇ မီးဝၼ်းပုတ်ႉထႁူး ဝၼ်းပုတ်ႉတီႈ 6၊ ၵျႃႇသပတေး ဝၼ်းၽတ်းတီႈ 7၊ သွၵ်ႉၵျႃႇ ဝၼ်းသုၵ်းတီႈ 8၊ တၼင်းၼူၺ် ဝၼ်းတိတ်ႉတီႈ 10၊ တၼင်းလႃႇ ဝၼ်းၸၼ်တီႈ 11 ၼေႃႈ ၼႂ်းၽွင်းယၢမ်းလိူၼ် 12 လွင်ၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇၶႃႈၼေႃႈ။ ပုတ်ႉထႁူး ဝၼ်းပုတ်ႉတီႈ 6၊ ၵျႃႇတေး ဝၼ်းၽတ်းတီႈ 7၊ သွၵ်ႉၵျႃႇ ဝၼ်းသုၵ်းတီႈ 8၊ တၼင်းၼူၺ် ဝၼ်းတိတ်ႉတီႈ 10၊ တၼင်းလႃႇ ဝၼ်းၸၼ်တီႈ 11 ၶႃႈ။ ဢၼ်ၼႆႉ သိုဝ်ႉလူတ်ႉလႃးၵႃးၶီႇၼႄႇ လူင်းၼႃႈၵၢၼ်မႂ်ႇၼႄႇၼေႃႈ။ ၶၢႆႉတီႈယူႇတီႈၵိၼ်ၵေႃႈ ငိူင်ႉဝႄႈဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၼၼ်ႉ ဝၼ်းလဵဝ်ၶႃႈ။ လွင်ႈၶၢႆႉတီႈယူႇတီႈၵိၼ်တီႈသဝ်း တႃႇတေၵႂႃႇယူႇတီႈမႂ်ႇ ၶၢႆႉၵႂႃႇၸွမ်းၼႃႈၵၢၼ် ၸႃႉၸိူဝ်းၼႆႉၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းတီႈ 7 ဝၼ်းတီႈ 8 ဝၼ်းတီႈ 10 ဝၼ်းတီႈ 11 လႆႈလီၼႃႇၶႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈလႆႈဢမျၢတ်ႈ လွင်ႈၵႃႉလွင်ႈၶၢႆ ၵႃႉၶၢႆတီႈလိၼ် ၵႃႉၶၢႆၶူဝ်းၵုၼ်ႇၵေႃႈယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈလီသေဢွၼ်တွၼ်းသေၵဝ်ႇ မွင်းၵေႃႈ ပိူၼ်ႈႁွမ်သိမ်းလႆႈ 100,000 ပိူၼ်ႈၵေႃႈလဵင်ႉၶႃႈ ၸဝ်ႈတီႈၵေႃႈ ပဵၼ်သင်လႃႇ ပိူၼ်ႈၽုၵ်ႇပိူၼ်ႈသွမ်ႈလူး။ ဢူဝ်ႈ ပၢတ်ႈၼႆႉလႆႈထႅင်ႈ ႁွမ်သိမ်းမႃးလႆႈထႅင်ႈ လႆႈမႃးထႅင်ႈ 50,000 ႁႃႈသွင်း ပိူၼ်ႈၵေႃႈလဵင်ႉထႅင်ႈ ၵွပ်ႈပဵၼ်သင်လႃႇ ပိူၼ်ႈၽုၵ်ႇပိူၼ်ႈသွမ်ႈ ဢမျၢတ်ႈၼႂ်းၼိုင်ႈပၢတ်ႈ ပိူၼ်ႈဢဝ်ၽၢၵ်ႇဝႆႉၼႂ်းပၢၼ်ႇငိုၼ်းယူႇတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸူမ်းၸွမ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ၶႃႈ ပုၵ်ႈၸေႃႇတီႈၼင်ႈၽိူၵ်ႇဢၢင်ႇၶၢဝ် လႆႈတီႈမႄႈသူၺ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼေႃႈ။ ပီႈၼွင်ႉတၢင်းဝဵင်းႁႅင်းၶႃႈ ၼႂ်းဝဵင်းႁႅင်း ပုၵ်ႈၸေႃႇလႆႈတီႈသႅင်ႇ ၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ၶဝ်ႈသွႆးတႆး။ မူင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇ ပဵင်းလူင် ၵႂႃႇတီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် တႃႇသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိုၵ်းပႅၵ်ႉႁဝ်းၶႃႈ လွင်သီ ပိူၼ်ႈလႄႇၵၼ်သုင်းသွင်သီလႅင် ပိူၼ်ႈလႄႇၵၼ်ငိူင်ႉဝႄႈသီလႅင်ၼေႃႈ။ ပေႃးဢၼ်ၼႃႈဢမ်းၼၢတ်ႈဝႃႇသၼႃႇႁဝ်း တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်သီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႈ တေႁွမ်ပွင်ၼမ်လိူင်ႇလႆႈ လႄႇၵၼ်ၸႂ်ႉသုင်းသွင်သီၶဵဝ် သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်သီသွမ်ႇထဝ်ႈ သီၶမ်း သီၶွင်ႇ ၼႂ်းၵူၼ်းတၼင်းလႃႇဝၼ်းၸၼ်ၼေႃႈ။ ၵူၼ်းတၼင်းလႃႇဝၼ်းၸၼ်ၶႃႈ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႈတေႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ လႄႇၵၼ်သိုဝ်ႉဝၼ်းၼၼ်ႉၶႃႈ။ ၵူၺ်းၼႃႇ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၼေႃႈ။ မိူၼ်ၼင်ႇပီႈၼွင်ႉမိူင်းပၢႆး ပွင်ႇၸႂ်လီၶႃႈ။ မိူင်းပၢႆး ၼွၵ်ႈဝဵင်းၼႂ်းဝဵင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ၽႄ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ၽႄ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢဝ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႄႈငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၵူၺ်းၶႃႈၼေႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 5 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 12 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ မိူဝ်ႈၽုၵ်ႈႁဝ်းၶႃႈၵေႃႈ တေလႆႈထွမ်ႇလိၵ်ႈထွမ်ႇတြႃး ၸွမ်းၵၼ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢၢင်ႇၵႃႇ သိုဝ်ႈတၢင်းလိူၼ် 12 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ။ လိူၼ် 12 ဢမ်ႇလီတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၵႂႃႇ သိုဝ်ႈတၢင်းလိူၼ်လပ်း ဢႃးလူဝ်းလူဝ်းလူဝ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈယဝ်ႉ။ မိူဝ်ႈပူၼ်ႉမႃး တႆးသွင်ပၢတ်ႈသၢမ်ပၢတ်ႈ ဢမ်ႇပႆႇႁူင်း ဢမ်ႇပႆႇႁၢႆ။ ႁဝ်းမႃးတႆႈၺႃး ဝၼ်းလိူၼ်လပ်း သိုဝ်ႈတၢင်းဝၼ်းပႅတ်ႇထႅင်ႈ ၸိူဝ်းၸႃႉမၼ်း ၼမ်ၼၢမ်ႇတၢၼ်ႇ ၼၵ်းၼၢမ်ႇတၢၼ်ႇ မၼ်းတေၸဵဝ်းႁူင်ၸဵဝ်းႁၢႆ ၸဵဝ်းၶဵဝ်ႈၸဵဝ်းယွမ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမွင်ၵေႃႉ ၵႂႃႇၺႃးဢတၢတ်ႈပိူၼ်ႈ ၵႂႃႇၵိၼ်ၺႃးၶွင်ၽီလူးၽီၽၢႆးဝႃႈ ၸႃႉၸိူဝ်းၼႆႉလူး ယူႇၼႂ်းၵႄႈၵၢင်ၵမ်ႇၽႃႇ ပိူၼ်ႈၵျိူၵ်ႈႁဝ်း ႁဵတ်းဢတၢတ်ႈသႂ်ႇႁဝ်းဝႃႈ ပိူၼ်ႈႁဵတ်းႁင်းၵၢၼ်ႁဝ်း ၵႂႃႇၽႃႇၺႃး ၵဵဝ်ႇႁဝ်းဢူၼ်ပိူဝ်ႉ ၸႃႉၸိူဝ်းၼႆႉ။ လိူၼ်လပ်းၺႃးဝၼ်းပႅတ်ႇၼႆႉ မၼ်းၸႂ်ႈမီးၵူႈလိူၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းဢၢင်ႇၵႃႇတီႈ 12 ၼႆႉ ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆးထႅင်ႈ လိူၼ်လပ်းထႅင်ႈ ဝၼ်းပႅတ်ႇထႅင်ႈ ဢီႈသင်ၵူႈသမ်ႇၵူႈလွင်ႈ တီႈႁဝ်းဢမ်ႇၵျိူၵ်ႈ တီႈႁဝ်းဢမ်ႇလူဝ်ႇၼၼ်ႉ ႁႂ်ႈမၼ်းႁူင်ႁၢႆလပ်းမွတ်ႇၵႂႃႇပႅတ်ႈတင်းသဵင်ႈ။ ပေႃးတေငဝ်ႈလိူၼ်ၸဵင်မႂ်ႇ ၶိုၼ်ႈပီမႂ်ႇတႆးမႃး ႁႂ်ႈႁဝ်းယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ႇၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်းၼႂ် ဝၵ်းဢီႈသင်ၵေႃႈလႆႈ ၶႂ်ႈဢီႈသင်ၵေႃႈၸဵဝ်းၺႃး ငိုၼ်းၶမ်းဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈႁဝ်းလႆႈပႂ်ႉထႃႈ လႆႈႁူပ်ႉထူပ်းထိုင် သၢၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ပၢၼ်ပဵၼ်ၵူၼ်းတၢင်းၵဵဝ်ႇၸႃး ႁဵတ်းမႃးႁႃလႆႈ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်တဵမ်ထူၼ်ႈ ၸေႉၸုင်ႇ သုတ်းတွင်းတိူင်ႇဢဝ်ဝၼ်း ပွၵ်ႈတေႃႇႁူး ဝၼ်းပုတ်ႉတီႈ 13 ၼၼ်ႉၼေႃႈ။ မိူဝ်ႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူၵ်းၼိဝၢၼ်ႇမေႃႇ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်း ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸၢင်ႉၽိူၵ်ႇ ပီႈၼွင်ႉတၢင်းလွႆသၵဵတ်ႇ ပီႈၼွင်ႉသူၼ်သတ်း မိူဝ်ႈၽုၵ်ႈတေၵႂႃႇၵျွင်းဢေႃႈ။ ပႅၵ်ႉသမ်ႉဝႃႈ ယူႇၼွၵ်ႈဝႃႇ ႁဝ်းဢမ်ႇၵၢတ်ႈဢမ်ႇၵျႃႉ ၵႂႃႇၵျွင်းၵူႈဝၼ်းသိၼ်ဝၼ်းၽြႃး တေၵႂႃႇၵျွင်းဝတ်ႉၽြႃးသိင် ၵႂႃႇပုၵ်ႉၸေႃႇတဵၼ်းမႃးဝႆႉဢေႃႈ။ ပုၵ်ႉၸေႃႇမႃးဝႆႉလႆႈ။ ၵူၺ်းၼႃႇ မိူဝ်ႈၽုၵ်ႈ ဢမ်ႇပႆႇလီတႆႈ၊ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး လိူၼ် 12 လွင်ႈ 8 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၼေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ယၢမ်းဢွၼ်တၢင်းသုတ်း ပၢႆဢမ်ႇပေႃး ဢမ်ႇလီတေၸႃႉသိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင် ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉၼေႃႈ။ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီႁဵတ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ။ ဢမ်ႇလီတေၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း မၼ်းတေလႆႈလူႉႁၢႆတၢႆပႅတ်ႈၵၼ်ၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇ တေၸႃႉတေၼႃႈႁိူၼ်း ဢမ်ႇလီႁဵတ်းၶႃႈ။ ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆဢမ်ႇပေႃးပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ၼဵင်ႈထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းပႅတ်ႉပႃး ဝၼ်းသိၼ်ဝၼ်းၽြႃးပႃး မူၺ်ႉမၢဝ်ႇသၢဝ်ပႃး ၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ ယူႇႁိုင် ပီႈၼွင်ႉႁဝ်းၶႃႈ။ ၵူၼ်းမေႃႈၶဝ်ႈဢမ်ႇတၼ်းလမ် ၵမ်ႈမၢင်ၵၼ်ၼေႃႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ငိူင်ႉဝႄႈၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈႁၢမ်ႈသီႈ တႄႉပဵၼ်ၵူၺ်းၼႃႇဝႃႈ ပဵၼ်တၢင်းၵျၢင်ႉလီ ၵမ်လီမႃးလၢႆပၢၼ် လၢႆၵၢပ်ႈလၢႆပၢၼ် ၶွင်ၶိူဝ်းတႆးႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းဢဝ်တွၼ်ႈပၼ်ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉမိူင်းတႆးၶႃႈ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆးၼမ်ႉၸၢင် ပီႈၼွင်ႉတၢင်းမိူင်းၵိုင်လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇၽႃၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်ႇၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း ပုၵ်ႉၸေႃႇၵပ်းသိုပ်ႇတီႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢၼ်လႂ်ၵေႃႈ ၶႅၼ်းတေႃႈ ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႉၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်တွၼ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပီႇၸေးငိုၼ်းၶမ်းၼမ် လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်းၼင်ႇၵၢင်ၸႂ် ၵျိူဝ်းၵုသူဝ်ႇ ဢလူဝ်ႇၽွၼ်းလီ ပၢတ်ႈထၼႃႇ တီႈၶႂ်ႈမီးၶႂ်ႈပဵၼ် ၶႂ်ႈၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇၼၼ်ႉ ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇသေလႄႈ ႁႂ်ႈလႆႈႁူပ်ႉထူပ်းထိုၵ်းၺႃး သၢၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈၼၼ်ႉသေၵမ်းၶႃႈဢေႃႈ။ မႃႇ သျႃႇမႃႇ မျႃႉ သျႃႇမျႃႉ မျွၵ်ႉ သျႃႇမျွၵ်ႉ ထွၵ်ႉ သျႃႇထွၵ်ႉ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅဝ်ႁွတ်ႈထိုင်တီႈဝဵင်းလိူဝ်ႇ ဢၢၼ်ႇသွၼ်လိၵ်ႈဢဝ်ၸၼ်ႉၸွမ် ယူႇတီႈႁူဝ်လွႆလူင်မႃးတႂ်ႈဢွၼ်ႇဢိူဝ်ႈ။ ယူႇႁိုင်ၵွပ်ႈလႆႈထူပ်းႁၼ် ဢုပ်ႇလၢတ်ႈလႆႈမိုတ်ႈၵိုဝ်းၵၼ် သၢဝ်မၢၼ်ႈဢိူၺ် ႁၼ်မေႃႁၵ်ႉတႆးလႄႈ သူပ်းပေႇဝၢၼ်။ ၽႅဝ်ႁွတ်ႈထိုင်တီႈဝဵင်းလိူဝ်ႇ ဢၢၼ်ႇသွၼ်လိၵ်ႈဢဝ်ၸၼ်ႉၸွမ် ယူႇတီႈႁူဝ်လွႆလူင်မႃးတႂ်ႈဢွၼ်ႇဢိူဝ်ႈ။ ယူႇႁိုင်ၵွပ်ႈလႆႈ ထူပ်းႁၼ် ဢုပ်ႇလၢတ်ႈလႆႈမိုတ်ႈၶိုဝ်းၵၼ် သၢဝ်မၢၼ်ႈဢိူၺ် ဢၼ်မေႃႁၵ်ႉလႆႈလႄႈ သူပ်းပေႉဝၢၼ်။